ၸိုင် တၢင်းႁၵ်ႉမဵတ်ႉတႃႇသေ ၶႃႈယွၼ်းတူၺ်းလုၵ်ႈဢွၼ်ႇၶႃႈလႆႈယူႇၶႃႈႁႃႉ။ ၼၢင်းဢွၼ်ႇၸူမ်းသိူဝ်းသေထၢမ်မေႃယႃ။ မေႃယႃၵေႃႉၼိုင်ႈ ဢဝ်လုၵ်ႈဢွၼ်ႇဢၼ်ပူၵ်ႉဝႆႉၼႂ်းၽႃႈဢွမ်ႈၼၼ်ႉ ယိုၼ်ႈဢၢပ်ႈပၼ်ၼႂ်းမိုဝ်းၼၢင်းဢွၼ်ႇ။ ပေႃးယဝ်ႉ ၼၢင်းဢွၼ်ႇတူၺ်းၼႃႈလုၵ်ႈမၼ်းၼၢင်းသေ ပိုတ်ႇတူၺ်းၽႅၼ်ႇၽႃႈဢွမ်ႈ။ ဢူဝ်း လုၵ်ႈၸၢႆးၵဝ်ဢမ်ႇမီးဝၼ်းႁူ မၼ်းၼၢင်းတူၵ်းၸႂ်ၵႂႃႇၵမ်းလဵဝ်။ မေႃယႃလူင်တႄႉ ဝႆႈၼႃႈၸူးၽၵ်းတူ ၵွင်ႈလၢင်ႈတေႃႇၼၢင်းဢွၼ်ႇပႅတ်ႈယဝ်ႉ။ ယွၼ်ႉပိူဝ်ႈမၼ်းဢမ်ႇၶႂ်ႈႁၼ်လွင်ႈတိူဝ်ႉၸႂ်မႄႈ ၵေႃႉဢၼ်မီးလုၵ်ႈၵိူတ်ႇမႃးဢမ်ႇပႃးဝၼ်းႁူ။ လုၵ်ႈၸၢႆးၼၢင်းဢွၼ်ႇၼၼ်ႉ ပဵၵ်ႉသမ်ႉဝႃႈ ၵိူတ်ႇမႃးဢမ်ႇပႃးဝၼ်းႁူသေတႃႉ ထွမ်ႇငိၼ်းလႆႈငိၼ်းလီလီယူႇ။ ဢၼ်ႁဵတ်းႁႂ်ႈလုၵ်ႈၸၢႆးၼၢင်းဢွၼ်ႇဢမ်ႇႁၢင်ႈလီၼၼ်ႉ ပဵၼ်လွင်ႈဢမ်ႇမီးဝၼ်းႁူဢၼ်လဵဝ်ၵူၺ်း။ လုၵ်ႈၸၢႆးၼၢင်းဢွၼ်ႇၼၼ်ႉ ယွၼ်ႉပိူဝ်ႈဢမ်ႇမီးဝၼ်းႁူလႄႈ ပိူၼ်ႈဢွၼ်ၵၼ်ႁွင်ႉမၼ်း ၸၢႆးဢၢႆႈပိတ်း ၼႆယဝ်ႉ။ မီးဝၼ်းၼိုင်ႈ ၽွင်းၸၢႆးဢၢႆႈပိတ်း ပွၵ်ႈႁူင်းႁဵၼ်းမႃးၼၼ်ႉ ၼၢင်းဢွၼ်ႇဢၢင်ႈႁွပ်ႇဢဝ်ၸၢႆးဢၢႆႈပိတ်း ၵူၺ်းၵႃႈ ၸၢႆးဢၢႆႈပိတ်းသမ်ႉ ဢီးပႅတ်ႈမိုဝ်းၼၢင်းဢွၼ်ႇ ဢမ်ႇပၼ်မၼ်းၼၢင်းဢွၼ်ႇႁွပ်ႇမၼ်းၸၢႆး။ ပႃႈဢွၼ်ႇၵေႃႈ လၢမ်းႁူႉဝႃႈ လုၵ်ႈၸၢႆးမၼ်းလႆႈတိူဝ်ႉၸႂ် မၢၵ်ႇႁူဝ်ၸႂ်တေမီးႁွႆးၸတ်းဝႆႉၼႆယူႇ။ ဢၢႆႈၸၢႆးပိတ်းၵေႃႈ ဢမ်ႇဝူၼ်ႉသီႇဝူၼ်ႉႁႃႈ ဢမ်ႇဝူၼ်ႉၼႃႈဝူၼ်ႉလင်သေလၢတ်ႈ။ ၵူၼ်းတီႈႁူင်းႁဵၼ်း ဢွၼ်ၵၼ်ဝႃႈၶႃႈဢၢႆႈပိတ်း၊ မၢင်ၵေႃႉဝႃႈဢၢႆႈၽဵတ်ႇ၊ မၢင်ၵေႃႉႁွင်ႉၶႃႈဝႃႈဢၢႆႈၶဵတ်ႇ ၼႆဢေႃႈမႄႈ ၼႆယဝ်ႉ။ ၸၢႆးဢၢႆႈပိတ်းၵေႃႈ ယႂ်ႇမႃးၵႃႈသုင်မႃးလွႆးလွႆးယဝ်ႉ။ ပုင်ႇၵူၼ်းတႄႉ ႁၢင်ႈလီႁၢင်ႈလဝ်း လီတူၺ်းယူႇ၊ ၵူၺ်းၵႃႈ ဢၼ်ယႃႉသရေႇၼႃႈတႃမၼ်းၼၼ်ႉတႄႉ ပဵၼ်လွင်ႈဢမ်ႇမီးဝၼ်းႁူၵူၺ်း။ ၼမ်ႉၵတ်ႉမၼ်းၸၢႆး ၵိုင်ႇထုၵ်ႇပဵၼ်လႆႈႁူဝ်ၼႃႈလုၵ်ႈႁဵၼ်းသေတႃႉ ယွၼ်ႉပိူဝ်ႈဢမ်ႇမီးဝၼ်းႁူလႄႈ ႁၢမ်းသုၼ်ႇတႃႇပဵၼ်ႁူဝ်ၼႃႈလုၵ်ႈႁဵၼ်း။ ၸၢႆးဢၢႆႈပိတ်းၼႆႉ ပႃးဝႃႇသၼႃႇႁွင်ႉၽဵင်းၵႂၢမ်းလႄႈ တႅမ်ႈလိၵ်ႈလၢႆးၼႃႇၼႃႇ။ မၢင်ပွၵ်ႈၵေႃႈ ၼၢင်းဢွၼ်ႇ ပၼ်ႁႅင်းၸႂ်လုၵ်ႈၸၢႆးမၼ်းၼၢင်း၊ လုၵ်ႈၸၢႆး ယႃႇပေလီဢၢႆၽႂ်၊ ၶဝ်ႈၵႄႈဢွၵ်ႇၵၢင်ပိူၼ်ႈ ႁတ်းႁတ်းႁၢၼ်ႁၢၼ်ၼႃႈ ႁဵတ်းၵႅင်ႈဝႃႈၼႆယူႇ။ ၼႂ်းၸႂ်ၼၢင်းဢွၼ်ႇတႄႉ ဢမ်ႇသိူဝ်းသေဢိတ်း။ ပေႃႈၸၢႆးဢၢႆႈပိတ်း ၸင်ႇၵႂႃႇတိူင်ႇပၢင်ႇမေႃယႃ၊ မေႃယႃၶႃႈ ၽႃႇတတ်းပၼ်ဝၼ်းႁူလုၵ်ႈၸၢႆးၶႃႈ ႁႂ်ႈမီးဝၼ်းႁူလႆႈယူႇၶႃႈႁႃႉ။ လႆႈယူႇ၊ ပေႃးမီးဝၼ်းႁူတၢင်ႇဢၼ်မႃးသႂ်ႇၸိုင် လႆႈယူႇၼႆ ၵဝ်ၶႃႈမၼ်ႈၸႂ်ယူႇ။ မေႃယႃၶိုၼ်းတွပ်ႇလၢတ်ႈၼင်ႇၼႆယဝ်ႉ။ ႁဵတ်းၼႆသေ ႁႃႁၼ်ၵူၼ်းၶၢမ်ႇသုမ်းဝၼ်းႁူတူဝ်ၵဝ်ႇသေ တေလူႇတၢၼ်းဝၼ်းႁူမၼ်း ပၼ်ဢၢႆႈၸၢႆးပိတ်းၵႂႃႇယဝ်ႉ။ ဝၢႆးသေပူၼ်ႉၵႂႃႇ 2 ပီ၊ လုၵ်ႈၸၢႆး မႂ်းတေလႆႈၵႂႃႇႁူင်းယႃဢိူဝ်ႈ။ ပေႃႈလႄႈမႄႈ ႁႃလႆႈၵေႃႉဢၼ်တေလူႇဝၼ်းႁူ ပုၼ်ႈတႃႇလုၵ်ႈယဝ်ႉ။ ၵူၺ်းၵႃႈ လွင်ႈၼႆႉတႄႉ မၼ်းပဵၼ်လွင်ႈသိူင်ႇသိမ်း။ ပေႃႈၸၢႆးဢၢႆႈပိတ်း လၢတ်ႈၼႄၼင်ႇၼႆယဝ်ႉ။ ၸၢႆးဢၢႆႈပိတ်းၵေႃႈ ၵႂႃႇၽႃႇတတ်းသိုပ်ႇဝၼ်းႁူ တီႈႁူင်းယႃ ပဵၼ်ဢၼ်ၶႅမ်ႉလႅပ်ႈလီငၢမ်းတႄႉတႄႉ။ ဝၢႆးသေၼၼ်ႉ မၼ်းၸၢႆးလႅၵ်ႈပဵၼ်ၵႂႃႇ ၵူၼ်းႁၢင်ႈလီလဝ်းၵႂႃႇတႄႉယဝ်ႉ။ ဢမ်ႇမီးၽႂ်ႁတ်းႁွင်ႉမၼ်း ဢၢႆႈပိတ်းၼႆထႅင်ႈယဝ်ႉ။ ယွၼ်ႉပိူဝ်ႈမၼ်းမီးတၢင်းႁၢင်ႈလီ သၢၼ်ၸႂ်ၵူၼ်းတင်းၼမ်လႆႈလႄႈ ပိူၼ်ႈတၢင်ႇပၼ်ၸိုဝ်ႈမႂ်ႇ သႂ်ႇၸိုဝ်ႈလီဝႃႈ ၸၢႆးမွၵ်ႇၶမ်း ၼႆယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ယွၼ်ႉပိူဝ်ႈမၼ်းမီးၼမ်ႉၵတ်ႉတၢင်းၶႅၼ်ႇ ၵိုၵ်းပႃးတၢင်းၶတ်းၸႂ်လႄႈ ၸိုဝ်ႈသဵင်မၼ်း လိုဝ်းလင်ၸွတ်ႇတူဝ်ႈၵႂႃႇၼႂ်းႁူင်းႁဵၼ်း။ ၵမ်းလိုၼ်းမႃး မၼ်းတႄႇၼႃႈႁိူၼ်းသေ ပဵၼ်ၸဝ်ႈၶွင်ၶွမ်ႇပၼီႇၵႂႃႇယဝ်ႉ။ မီးဝၼ်းၼိုင်ႈ ၸၢႆးမွၵ်ႇၸင်ႇၵႂႃႇထၢမ်ပေႃႈမၼ်းၸၢႆး၊ ပေႃႈ၊ ၵေႃႉဢၼ်လူႇဝၼ်းႁူၶႃႈၼၼ်ႉ ပဵၼ်ၽႂ်ၶႃႈ။ ၶႃႈတမ်ႉဢမ်ႇပႆႇလႆႈတွပ်ႇတႅၼ်းၵုင်ႇမုၼ်မၼ်း။ ၶႃႈၶႂ်ႈႁဵတ်းပၼ်မၼ်း သေၸေႉသေပိူင်ဢေႃႈ။ ပေႃႈဢမ်ႇထၢင်ႇလုၵ်ႈတေတွပ်ႇတႅၼ်းၵုင်ႇမုၼ်မၼ်းလႆႈ။ ယဝ်ႉၵေႃႈ ပေႃႈလႆႈပၼ်ၵတိၵႂၢမ်းမၼ်ႈဝႆႉ တေဢမ်ႇပၼ်လုၵ်ႈၸၢႆးႁူႉၼႆဢိူဝ်ႈ။ ယႃႇပေထၢမ်သင်ထႅင်ႈယဝ်ႉလႃႈ။ ပေႃႈၸၢႆးမွၵ်ႇၶမ်း တွပ်ႇလၢတ်ႈၵႂႃႇၼင်ႇၼႆ။ ပီယၢဝ်းၶၢဝ်းႁိုင်ၵႂႃႇသေတႃႉ ၸၢႆးမွၵ်ႇၶမ်းဢမ်ႇႁူႉ ၵေႃႉဢၼ်လူႇတၢၼ်းဝၼ်းႁူတႃႇမၼ်းၸၢႆး။ ၸၢႆးမွၵ်ႇၶမ်းၶႂ်ႈႁူႉ ၵေႃႉဢၼ်လူႇတၢၼ်းပၼ်ဝၼ်းႁူတႃႇမၼ်းၸၢႆးၼႃႇလႄႈ မီးဝၼ်းၼိုင်ႈ ၸၢႆးမွၵ်ႇၶမ်း မႃးၸုၵ်းၽၢႆႇၼႃႈပေႃႈမႄႈမၼ်းၸၢႆးသေ တွင်ႈထၢမ် လွင်ႈၵေႃႉဢၼ်လူႇတၢၼ်းပၼ်ဝၢၼ်ႁူမၼ်းၸၢႆး ၵႃႈဢမ်ႇလႆႈၶေႃႈတွပ်ႇဢမ်ႇၸူး။ ပေႃးပႆႇႁူႉၵေႃႉလူႇတၢၼ်းမၼ်းၼႆၸိုင် မၼ်းတေဢမ်ႇၵႂႃႇတၢင်းလႂ် ၼႄၵၢင်ၸႂ်တေႃႇပေႃႈမႄႈမၼ်းၼင်ႇၼႆယဝ်ႉ။ ၵေႃႉပဵၼ်ပေႃႈမၼ်းၸၢႆး ၸင်ႇဢဝ်မိုဝ်းမၼ်း ပၵ်းၶူၼ်ႁူဝ်ပႃႈၼၢင်းဢွၼ်ႇ ၶိုၼ်ႈလွႆးလွႆးသေ လႆႈႁၼ်ႁွႆးပတ်ႉဝၢၼ်ႁူလႅင်လႅင် ဝၢၼ်ႁူပႃႈၼၢင်းဢွၼ်ႇဢမ်ႇမီးယဝ်ႉ။ ဝၢၼ်ႁူမႂ်းတင်းသွင်ၽၢႆႇၼၼ်ႉ ပဵၼ်ဝၢၼ်ႁူမႄႈမႂ်းၸၢႆးဢိူဝ်ႈ။ မႄႈလုၵ်ႈၸၢႆးလၢတ်ႈဝႃႈ ဝၢႆးသေဢဝ်ဝၢၼ်ႁူမၼ်းသႂ်ႇပၼ်လုၵ်ႈၸၢႆးယဝ်ႉ မၼ်းဢမ်ႇလႆႈၵႅတ်းၶူၼ်ႁူဝ်သေပွၵ်ႈ။ မၼ်းလႆႈဝႆႉၶူၼ်ႁူဝ်ယၢဝ်းၼႆႉ ၸူမ်းသိူဝ်းၼႃႇၼႆဝႃႈ။ ပေႃႈၸၢႆးမွၵ်ႇၶမ်းလၢတ်ႈၼႄၼင်ႇၼႆလႄႈ ၸၢႆးမွၵ်ႇၶမ်းၵေႃႈ ဢိုၵ်ႉၼိုၵ်ႉထိုင်ၸႂ်ၶေႃးၵႂႃႇၵမ်းလဵဝ်။ ပေႃႈၸၢႆးမွၵ်ႇၶမ်းၸင်ႇသိုပ်ႇလၢတ်ႈ လိူဝ်သေၼၼ်ႉ ၽႂ်ၵေႃႈဢမ်ႇဝႃႈတၢင်းႁၢင်ႈလီမႄႈလုၵ်ႈၸၢႆးယွမ်းၵႂႃႇ။ ယွၼ်ႉမႄႈလုၵ်ႈၸၢႆးဝႆႉၶူၼ်ႁူဝ်ယၢဝ်းသုမ်ႇဝႆႉဝၢၼ်ႁူလႄႈ ႁၢင်ႈလီမႃးလိူဝ်ၵဝ်ႇၵွၼ်ႇ။ ပေႃးဝႃႈၼႆ ၸၢႆးမွၵ်ႇၶမ်းလႆႈငိၼ်းၶေႃႈၵႂၢမ်းပေႃႈမၼ်းၸၢႆးလၢတ်ႈၼင်ႇၼႆယဝ်ႉ ၼမ်ႉတႃမၼ်းၸၢႆးလႆလူင်းၼိူဝ်ၵႅမ်ႈတင်းသွင်ၽၢႆႇ ၵူမ်ႈၼႃႈၵူမ်ႈႁူဝ်မၼ်းသေ ႁွင်ႉႁႆႈၵမ်းလဵဝ်ယဝ်ႉ။ တၢင်းႁၢင်ႈလီၸႅတ်ႈၸႅတ်ႈၼႆႉ ဢမ်ႇၸႂ်ႈႁၢင်ႈၽၢင်ၽၢႆႇၼွၵ်ႈ ပဵၼ်ၼမ်ႉၸႂ်လီလႄႈ တၢင်းႁၵ်ႉမဵတ်ႉတႃႇ တီႈၼႂ်းႁူဝ်ၸႂ်ဢိူဝ်ႈ။ ႁၢင်ႈၽၢင်တၢင်းႁၢင်ႈလီၽၢႆႇၼွၵ်ႈၼၼ်ႉ မၼ်းႁၢင်ႈလီၸူဝ်ႈၵႅပ်ႉ မိူဝ်ႈပႆႇၵႄႇထဝ်ႈၼၼ်ႉၵူၺ်း။ တၢင်းႁၵ်ႉမဵတ်ႉတႃႇၸႅတ်ႈသၢင်ႇ တီႈၼႂ်းႁူဝ်ၸႂ်ၼၼ်ႉသမ်ႉ ႁၢင်ႈလီၵူႈမိူဝ်ႈယဝ်ႉ။